မႂ်ႇသုင်ၶႃႈ။ ၶႃႈႁဝ်းၸိုဝ်ႈ ၶူးလႅင်းမုၼ်း။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးလဵပ်ႈႁဵၼ်း လွၵ်းလၢႆးလိုပ်ႈလႃႈတူဝ်ထိူၼ်ႇၽူင်မႃၼႆး လႄႈ လွၵ်းလၢႆးၽႅၼ်ၵၢၼ်တိုၵ်းတေႃးၼႆၶႃႈဢေႃႈ။ လွၵ်းလၢႆးၽႅၼ်ၵၢၼ်ၽူင်မႃၼႆး မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ၽူင်မႃၼႆးၼႆႉ မေႃယူႇၸွမ်းၵၼ်ပဵၼ်တူင်ႇဝူင်း မေႃၽွမ်ႉၵၼ် မေႃၸွႆႈထႅမ်ၵၼ် မီးတၢင်းယိူၼ်ႉၵၼ်ႈလႄႈ မိူၼ်ၵၼ်တင်းၵူၼ်းႁဝ်းတႄႉတႄႉယဝ်ႉ။ တီႈတႄႉမၼ်း ပဵၼ်ၽူင်ၼႃႈႁိူၼ်းလူင်ၼႆၵေႃႈဝႃႈလႆႈယဝ်ႉ။ မႃၼႆးၼႆႉ ပေႃးတေဢွၵ်ႇၶၢဝ်းတၢင်းၼႆ မီးၽိင်ႈမီးထုင်းလႄႈ မီးလွၵ်းလၢႆးမၢင်မဵဝ်း မိူၼ်ၵူၼ်းမိူဝ်ႈၵွၼ်ႇတႄႉတႄႉ။ ၶဝ်တေမီးလွင်ႈဝၢင်းၽႅၼ် တႃႇဢွၵ်ႇတၢင်းလႄႈ ႁူႉလီတႅတ်ႈတေႃးဝႃႈ တေၵႂႃႇတီႈလႂ်ၼႆယဝ်ႉ။ ၵမ်းၼႆႉ ႁဝ်းမႃးတူၺ်း ႁူဝ်ႁုပ်ႈမၼ်း မႃးထတ်းသၢင်ႁူဝ်ႁုပ်ႈမၼ်းၶႃႈၼႃႈ။ လွၵ်းလၢႆးၽႅၼ်ၵၢၼ်ၽူင်မႃၼႆးၼႆႉ မၼ်းမီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ ႁဵတ်းၵၢၼ်ၸွမ်းၵၼ် ၽွမ်ႉၽဵင်ႇၵၼ် မီးၸႂ်ယိူၼ်ႉၵၼ်ႈ မီးၽိင်ႈမီးထုင်း မီးပၵ်းမီးပိူင် မီးလွင်ႈဝၢင်းၽႅၼ် မီးယိူင်းဢၢၼ်းတီႈတႅတ်ႈတေႃး။ တေႁဵတ်းသင်ၵေႃႈယဝ်ႉ ႁဵတ်းၵၢၼ်ၸွမ်းၵၼ် ပဵၼ်မူႇပဵၼ်ၸုမ်းပဵၼ်ထိမ်းၶႃႈၼႃႈ။ ယဝ်ႉၵေႃႈ ၽွမ်ႉသဵင်ပဵင်းပၢၵ်ႇၵၼ် မီးတၢင်းယိူၼ်ႉၵၼ်ႈ မီးပၵ်းမီးပိူင် မီးလွင်ႈဝၢင်းၽႅၼ် မီးယိူင်းဢၢၼ်းတႅတ်ႈတေႃး။ ဢၼ်ၼႆႉပဵၼ်ပိူင်ပဵၼ်ၶွင် ၽႅၼ်ၵၢၼ်ၽူင်မႃၼႆးၶႃႈၼႃႈ။ မႃၼႆးပဵၼ်တူဝ်လႃႈသတ်းဢၼ်ၶႃႈႁႅမ်လႆႈလီ လႃႈသတ်းၸၢင်ႇ။ ပိူင်ပဵၼ်မႃၼႆးၼၼ်ႉ တၵ်းတေလႆႈလႃႈတူဝ်သတ်းႁႂ်ႈလႆႈဝႆးဝႆး။ ယွၼ်ႉဝႃႈၼႂ်းထိူၼ်ႇၼၼ်ႉ မီးလွင်ႈၶေႉၶဵင်ႇၵၼ် ႁၢဝ်ႈႁႅင်း တႃႇတေလႆႈတူဝ်တၢႆသတ်းၼၼ်ႉယဝ်ႉ။ လွင်ႈၼႆႉၼႆႉ ၸင်ႇပဵၼ်လွင်ႈႁဵတ်းႁႂ်ႈမႃၼႆး ပဵၼ်ၽူႈလူင်းလႅၼ်ႇၽႅၼ်ၵၢၼ်လူင်ၼႆယဝ်ႉ။ ၼႂ်းတွၼ်ႈၼႆႉသမ်ႉ မၼ်းၶႂ်ႈဝႃႈသင်ၼႆ မႃၼႆးၼႆႉပဵၼ်မႃတီႈဝႃႈလႃႈသတ်းၸၢင်ႇလိူဝ်ပိူၼ်ႈၶႃႈၼႃႈ၊ ပဵၼ်တူဝ်လႃႈသတ်းၶႃႈႁႅမ်လႆႈလီ။ ၼႂ်းသတ်းၼႆႉ ပဵၼ်တူဝ်တီႈလႃႈသတ်းၸၢင်ႇလိူဝ်ပိူၼ်ႈ။ ယွၼ်ႉပိူဝ်ႈဝႃႈ မီးလွင်ႈၶေႉၶဵင်ႇႁၢဝ်ႈႁႅင်းတႃႇသေႇၼႃႈ၊ တႃႇတေလႆႈတူဝ်တၢႆသတ်းၼၼ်ႉ လႆႈၶေႉၶဵင်ႇၵၼ်တႃႇသေႇလႄႈ လွင်ႈတၢင်းဢၼ်ၼႆႉ ၸင်ႇႁဵတ်းႁႂ်ႈမႃၼႆးၼႆႉ ပဵၼ်ၽူႈလူင်းလႅၼ်ႇလွင်ႈဝၢင်းၽႅၼ်ၼႆႉ။ ၵွပ်ႈဝႃႈလႆႈၶေႉၶဵင်ႇၵူႈမဵဝ်းၼႆႉ ႁဵတ်းႁႂ်ႈမႃၼႆးၼႆႉ ပဵၼ်ၽူႈလူင်းလႅၼ်ႇလွင်ႈဝၢင်းၽႅၼ်ၼႆယဝ်ႉ။ ၵမ်းၼႆႉ ႁဝ်းမႃးထတ်းသၢင်လွၵ်းလၢႆးဝၢင်းၽႅၼ်မႃၼႆး မၼ်းမီးၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းမႃးတႄႇတူၺ်း ၸဵမ်မိူဝ်ႈၶဝ်ၶဝ်ႈထႅဝ် ႁဵတ်းထႅဝ်ၼႆၶႃႈၼႃႈ။ မႃၼႆးၼႆႉ ဢွၵ်ႇလိုပ်ႈတူဝ်ထိူၼ်ႇပွၵ်ႈလႂ်ၵေႃႈ ဢွၵ်ႇပဵၼ်ၽုင် ပႆၸွမ်းၵၼ်ပဵၼ်ထႅဝ်တႃႇသေႇ။ တၢင်းၼႃႈသုတ်းသၢမ်တူဝ်ၼၼ်ႉ ပဵၼ်မႃၼႆးဢူဝ်ႇမေႇၵႃႇ။ တၢင်းၼႃႈသုတ်းသၢမ်တူဝ်ၼႆႉ တေပဵၼ်မႃၼႆးဢႃႇယုယႂ်ႇလိူဝ်ပိူၼ်ႈ ဢၼ်ၼၼ်ႉၵေႃႈ ဢၼ်ယူႇလီတေယူႇၼႂ်းသၢမ်တူဝ်ၼႆႉၶႃႈၼႃႈ၊ ႁွင်ႉဝႃႈ မႃၼႆးဢူဝ်ႇမေႇၵႃႇၼႆႉၶႃႈၼႃႈ။ ယူႇတၢင်းၼႃႈလႄႈ ပဵၼ်ၽူႈၵုမ်းၵမ်တၢင်းဝႆးယၢင်ႈတိၼ်ၽုင်မႃ။ ၼႂ်းတၢင်းပိၼ်ႈၽိူၼ်သမ်ႉ ပေႃးဝႃႈမီးလွင်ႈငွႆးတိုၵ်းၼႆ တေထုၵ်ႇႁႅမ်တၢႆဢွၼ်တၢင်းပိူၼ်ႈ။ ယဝ်ႉၵေႃႈ ဢၼ်ႁႅင်းယႂ်ႇသေပိူၼ်ႈ ၼႂ်းၽုင်ႁႃႈတူဝ်ၼၼ်ႉ တေၸွမ်းမႃးပဵၼ်ၼႃႈသိုၵ်း။ ႁဝ်းမႃးတူၺ်းၶႃႈၼႃႈ ၼႂ်းထႅဝ်မိူဝ်ႈၵႆႈၼၼ်ႉ သၢမ်တူဝ်တၢင်းၼႃႈၼႆႉ ပဵၼ်တူဝ်တီႈဢႃႇယုယႂ်ႇႁႃႉ ဢမ်ႇၼၼ် ဢမ်ႇယူႇလီႁႃႉၼႆ တေယူႇဝႆႉၼႂ်းသၢမ်တူဝ်ၶႃႈၼႃႈ။ ၼႂ်းသၢမ်တူဝ်တၢင်းၼႃႈၼႆႉ သင်ၸိူဝ်ႉဝႃႈ မီးလွင်ႈလၵ်ႉပႂ်ႉယိုဝ်း လွင်ႈပႂ်ႉငွႆးတိုၵ်းသင်ၸိူဝ်းၼႆႉ သၢမ်တူဝ်ၼႆႉ တေၺႃးႁႅမ်တၢႆဢွၼ်တၢင်းပိူၼ်ႈၶႃႈၼႃႈ။ တေၺႃးႁႅမ်တၢႆဢွၼ်တၢင်းပိူၼ်ႈ သၢမ်တူဝ်ၼႆႉ။ ႁႃႈတူဝ်တီႈၸွမ်းမႃးတၢင်းလင် သမ်ႉပဵၼ်ၼႃႈသိုၵ်း ႁႃႈတူဝ်ထႅင်ႈ တီႈၶႅင်ႁႅင်းသေပိူၼ်ႈ ႁႃႈတူဝ်ၼၼ်ႉ ၸွမ်းမႃးလင်တင်းသၢမ်တူဝ်ၼႃႈ ပုၼ်ႈတႃႇပဵၼ်ၼႃႈသိုၵ်းၶႃႈၼႃႈ။ ၸိူဝ်းဢၼ်ၵိုတ်းဝႆႉၼႂ်းၽုင် တေယူႇတွၼ်ႈၵၢင်ၼႃႈ၊ တွၼ်ႈၵၢင်ၶွင်ထႅဝ်ၼႆႉ တေမီးတင်းတူဝ်လုၵ်ႈႁႃႉ တူဝ်မႄႈႁႃႉၼႆႉ တေယူႇၼႂ်းၵၢင်ထႅဝ်ၼႆႉ တင်းမူတ်းၶႃႈၼႃႈ။ တီႈသုတ်းၽုင်ၼၼ်ႉသမ်ႉ ပဵၼ်တူဝ်ဢၼ်ၶႅင်ႁႅင်းလိူဝ်ပိူၼ်ႈထႅင်ႈႁႃႈတူဝ်။ လိုၼ်းသုတ်းၼၼ်ႉသမ်ႉ ပဵၼ်တူဝ်လဵဝ် ပဵၼ်ၽူႈၼမ်းတူဝ်လဵဝ် ဢၼ်ႁွင်ႉဝႃႈ မႃၼႆးဢႄႇၾႃႇ။ မႃၼႆးဢႄႇၾႃႇၼႆႉ လုၵ်ႉတီႈၽၢႆႇလင်သေ ၵုမ်းၵမ်ၵူႈလွင်ႈလွင်ႈ ၶၢတ်ႈၵၢၼ်လွင်ႈၽူႈၶဵၼ် ဢွင်ႈတီႈယူႇၼၼ်ႉ မုင်ႈႁၼ်လႆႈၵူႈတီႈလႄႈ တႅပ်းတတ်းလႆႈဝႃႈ တေၵႂႃႇတၢင်းလႂ်။ မၼ်းမုင်ႈႁၼ်တင်းၽုင် ဢွင်ႈတီႈၽူႈၼမ်းယူႇၼႆႉ မုင်ႈႁၼ်တင်းၽုင်ၶႃႈၼႃႈ။ ၽုင်တေၶၢႆႉၸွမ်းၼင်ႇ တၢင်းဝႆးယၢင်ႈတိၼ် တူဝ်ဢႃႇယုယႂ်ႇတၢင်းၼႃႈသေ တူၺ်းလွမ်ၸွႆႈထႅမ်ၵၼ် ဢမ်ႇပၼ်ၽႂ်ၵိုတ်းဝႆႉတၢင်းလင်ၼၼ်ႉၼႃႇ။ တီႈၼႆႈၼႆႉ ၶႂ်ႈဝႃႈၼႆႉ ၽူႈၼမ်းမႃၼႆးၼႆႉ ၵပ်းသၢၼ်ၵၼ်တင်း ၽူႈတီႈဢႃႇဝုသူဝ်ႇတၢင်းၼႃႈ တီႈဢဝ်ဢႃႇယုယႂ်ႇတၢင်းၼႃႈၼၼ်ႉသေ တႅပ်းတတ်းဝႃႈ တေၵႂႃႇတၢင်းလႂ်ၼႆၶႃႈ။ ဢူဝ်ႇၶေႇ ႁဝ်းမႃးထတ်းတူၺ်းၶႃႈမႄႈၼေႃႈ။ ၸိူဝ်းဢၼ်ၵူၺ်းဝႆႉၼႂ်းၽုင် ယူႇၼႂ်းၵၢင်ထႅဝ်ၼႆႉ တေဝႃႈ ၵမ်ႈၼမ်တေပဵၼ်တူဝ်လုၵ်ႈတူဝ်မႄႈၼႆႉ ယူႇၼႂ်းၵၢင်ထႅဝ်ၼႆႉၶႃႈၼႃႇ။ တီႈသုတ်းၽုင်ၼၼ်ႉသမ်ႉ ဢၼ်ႁႅင်းလိူဝ်ပိူၼ်ႈ ၶႅင်ႁႅင်းလိူဝ်ပိူၼ်ႈႁႃႈတူဝ် သမ်ႉမီးထႅင်ႈႁႃႈတူဝ် ၶႅင်ႁႅင်းလိူဝ်ပိူၼ်ႈ။ တၢင်းလင်တီႈတွၼ်ႈၵၢင်ၼၼ်ႉ မီးထႅင်ႈႁႃႈတူဝ်ၶႃႈၼႃႇ။ တၢင်းလင်ႁႃႈတူဝ်ၼၼ်ႉသမ်ႉ လိုၼ်းသုတ်း တူဝ်လဵဝ် ပဵၼ်ၽူႈၼမ်း ယူႇဝႆႉတၢင်းလင်သုတ်း ႁွင်ႉဝႃႈ မႃၼႆးဢႄႇၾႃႇ။ မႃၼႆးဢႄႇၾႃႇၼႆႉ ၵုမ်းၵမ်ၵူႈလွင်ႈလွင်ႈၶႃႈၼႃႇ။ လၢမ်းၶၢတ်ႈ ၽူႈၶဵၼ်ႁႃႉ တေၵႂႃႇ ၽုင်တေၵႂႃႇတၢင်းလႂ်ၼႆ ၵပ်းသၢၼ်ၵၼ် တၢင်းၼႃႈသေ တႅပ်းတတ်းၶႃႈၼႃႇ။ ၽုင်မႃၼႆးၼႆႉ ၶၢႆႉၸွမ်းတၢင်းဝႆး တူဝ်ဢႃႇယုယႂ်ႇ တီႈယူႇတၢင်းၼႃႈၼႆႉ ၼမ်းၼႃႈသၢမ်တူဝ်ၼၼ်ႉ တၢင်းဝႆး တၢင်းထိုင် တၢင်းဝႆးၼႆႉ ၸွပ်ႇယူႇတီႈသၢမ်တူဝ်တၢင်းၼႃႈၼႆႉၶႃႈၼႃႇ။ တေၵပ်းသၢၼ်ၵၼ်တင်း ၽူႈၼမ်းတၢင်းလင်သေလႄႈ တေဢွၵ်ႇတၢင်းလႂ်ၼႆ ၵပ်းသၢၼ်ၵၼ်တႃႇသေႇ။ ဢၼ်ၼႆႉပဵၼ်လွၵ်းလၢႆးႁဵတ်းၵၢၼ်ၶွင်ၶဝ်ၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းႁၢင်ႈမၼ်းၶႃႈၼေႃႈ၊ ဢၼ်ႁႂ်ႈႁၼ်ၸႅင်ႈလႅင်းဢိတ်း။ မိူဝ်ႈၵႆႈ သၢမ်တူဝ်ၼႃႈ သၢမ်တူဝ်ၼႃႈၼႆႉ ႁွင်ႉဝႃႈ မႃၼႆးဢူဝ်ႇမီႇၵႃႇ။ မႃၼႆးဢူဝ်ႇမီႇၵႃႇ တီႈဝႃႈ မႃၼႆးဢႃႇဝုသူဝ်ႇ မႃၼႆးဢႃႇယုယႂ်ႇ မႃၼႆးဢမ်ႇယူႇလီ တေယူႇၼႂ်းၼႆႉ သၢမ်တူဝ်ၼႆႉမူတ်း။ ၼႂ်းတၢင်းပိၼ်ႈၽွၼ်း ပေႃးဝႃႈၺႃးပိူၼ်ႈ ပႂ်ႉယိုဝ်းပႂ်ႉတိုၵ်းၼႆ တေၺႃးႁႅမ်တၢႆတင်းပိူၼ်ႈၶႃႈၼႃႇၼႆႉ။ ၸွမ်းမႃးထႅင်ႈႁႃႈတူဝ် ၼႆၶႃႈၼႃႇ။ ႁႅင်းယႂ်ႇသေပိူၼ်ႈႁႃႈတူဝ် ၸွမ်းမႃးပဵၼ်ၼႃႈသိုၵ်းၶႃႈၼႃႇ။ ၸွမ်းမႃးတႃႇပဵၼ်ၼႃႈသိုၵ်းထႅင်ႈႁႃႈတူဝ်။ ၵမ်းၼႆႉ သိုပ်ႇၵႂႃႇထႅင်ႈ မႃၼႆးတီႈလိူဝ်ၼႆႉ တေယူႇၼႂ်းထႅဝ်ၵၢင်ၼႆၶႃႈၼႃႇ။ တီႈဝႃႈ မႃၼႆးတူဝ်လုၵ်ႈတူဝ်မႄႈႁႃႉၼႆႉ တေယူႇၼႂ်းထႅဝ်ၵၢင်ၼႆႉမူတ်း။ ၵမ်းၼႆႉ ၶႅင်ႁႅင်းလိူဝ်ပိူၼ်ႈထႅင်ႈႁႃႈတူဝ် သမ်ႉမႃးယူႇတၢင်းလင်ၼႆႉထႅင်ႈႁႃႈတူဝ်ၶႃႈၼႃႇ။ တူဝ်လိုၼ်းသုတ်း ဢၼ်ယူႇပဵၼ်ၽူႈၼမ်းယူႇတၢင်းလင်သုတ်းၼႆႉၶႃႈၼႃႇ ႁွင်ႉဝႃႈ မႃၼႆးဢႄႇၾႃႇ။ မႃၼႆးဢႄႇၾႃႇ မႃၼႆးဢႄႇၾႃႇ ၵပ်းမႃၼႆးဢူဝ်ႇမီႇၵႃႇၼႆႉ တေၵပ်းသၢၼ်ၵၼ်တႃႇသေႇၼႃႇ။ ၵပ်းသၢၼ်တႃႇသေႇဝႃႈ ၽုင်ၼႆႉ တေၵႂႃႇတၢင်းလႂ် တေၵႂႃႇတၢင်းလႂ် တေၼၼ်ႉတၢင်းလႂ်ၼႆႉ တေၵပ်းသၢၼ်ၵၼ်တႃႇသေႇ။ မႃၼႆး ၽူႈၼမ်းၼႆႉ ယူႇတီႈၼႆႈ ႁႂ်ႈမွင်းႁၼ်ၽုင်တင်းမူတ်းၶႃႈၼႃႇ။ မွင်းႁၼ်ၼႂ်းၽုင်ၼႆႉတင်းမူတ်း။ တႄႇဝႃႈ ၵပ်းသၢၼ်တင်းမႃၼႆး တီႈဢႃႇယုယႂ်ႇ ၽူႈဢႃႇဝုသူဝ်ႇတၢင်းၼႃႈၼႆႉသေ တႅပ်းတတ်းဝႃႈ တေၵႂႃႇတၢင်းလႂ်ၼႆ။ ဢၼ်ၼႆႉပဵၼ်လၢႆးၵၢၼ်ႁဵတ်း လၢႆးၵၢၼ်ဝၢင်းၽႅၼ် ထႅဝ်ၶွင်မႃၼႆး ၽုင်မႃၼႆးၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းလွၵ်းလၢႆးပိူင်လူင် လွင်ႈလႃႈသတ်း မႃၼႆးၼႆႉ မီးယူႇသွင်ပိူင်ယႂ်ႇယႂ်ႇၶႃႈၼႃႇ။ ပိူင်ထီႉၼိုင်ႈၼႆႉ ဢွၵ်ႇလႃႈၸွမ်းၵၼ်ပဵၼ်ၽုင် ပႆၸွမ်းၵၼ်ပဵၼ်ထႅဝ် မီးလွင်ႈၵပ်းသၢၼ်ၵၼ် ၸႅၵ်ႇပုၼ်ႈၽွၼ်းၵၼ် မီးတၢင်းၸွႆႈထႅမ်ၵၼ် ၸႂ်ႉလွင်ႈၼူမ်ႁႃဢၢႆသႅဝ်သေ သွၵ်ႈႁႃတူဝ်သတ်း ပေႃးႁၼ်ၵေႃႈ တေႁူမ်ႈမိုဝ်းၵၼ်သေ လိုပ်ႈလမ်းၸွမ်းၵမ်းလဵဝ် ၵမ်ႈၼမ် တေပဵၼ်တူဝ်သတ်း ဢၼ်ႁႃၵိၼ်ႁင်းၶေႃ။ တီႈၼႆႈ မၼ်းၶႂ်ႈဝႃႈသင်ၼႆ လွၵ်းလၢႆးထီႉၼိုင်ႈၼႆႉ လွၵ်းလၢႆးပိူင်လူင်ထီႉၼိုင်ႈၼႆႉ ပွင်ႇဝႃႈ မႃၼႆးၼႆႉ ဢွၵ်ႇလႃႈၸွမ်းၵၼ်ပဵၼ်ၽုင် ပွင်ႇဝႃႈၸိုဝ်ႈ မီးလွင်ႈၸွႆႈထႅမ်ၵၼ် ၵပ်းသၢၼ်ၵၼ်တႃႇသေႇ။ ဢွၵ်ႇလႃႈၸွမ်းၵၼ်ပဵၼ်ၽုင်သေ မီးတၢင်းၸွႆႈထႅမ်ၵၼ် ၵပ်းသၢၼ်ၵၼ်တႃႇသေႇ ပွင်ႇဝႃႈ ႁဵတ်းၵၢၼ်ပဵၼ်ထိမ်းၼႃႇ မေႃႁဵတ်းၵၢၼ်ပဵၼ်ထိမ်း။ ၶေႃႈထီႉၼိုင်ႈၼႆႉ မေႃႁဵတ်းၵၢၼ်ပဵၼ်ထိမ်း။ ပႆၶပ်ႉၸွမ်းၵၼ်ပဵၼ်ထႅဝ် ပွင်ႇဝႃႈ မီးမၢႆမီႈ မီးပၵ်းပိူင် ၽွမ်ႉသဵင်ပဵင်းပၢၵ်ႇၵၼ်။ ၶေႃႈသွင် ၸႂ်ယႂ်ႇၸႂ်ယၢဝ်းသေ လွမ်မူၵ်းပႂ်ႉ လပ်ႉလပ်ႉၼႂ်းထိူၼ်ႇ။ သင်ဝႃႈႁၼ်တူဝ်သတ်းႁႃၵိၼ်ယူႇပဵၼ်ၽုင်ၼႆ ၶဝ်တေသႅၵ်ႇၽႄၽုင်ၶဝ်ပဵၼ်သွင်ၸုမ်း သွင်ၽၢႆႇ။ ၸုမ်းၼိုင်ႈတေၵႂႃႇမူၵ်းပႂ်ႉယူႇလပ်ႉလပ်ႉၼႂ်းထိူၼ်ႇ၊ ထႅင်ႈၸုမ်းၼိုင်ႈသမ်ႉ ပေႃးဝႃႈယိူဝ်ႇၵိၼ်ဢိမ်ႇယဝ်ႉၼႆ တေၶဝ်ႈၵႂႃႇယႃႉ ႁဵတ်းႁႂ်ႈတူဝ်သတ်းမၢင်တူဝ် တူၵ်းၸႂ်သေ ၵူဝ်ႁႄသေ လႅၼ်ႈပၢႆႈဢွၵ်ႇတီႈၽုင်မၼ်း။ သမ်ႉတေၶဝ်ႈၵႂႃႇႁႃမႃၼႆးၸိူဝ်းဢၼ်ပႅပ်ႉသေ မူၵ်းပႂ်ႉယူႇၼႂ်းထိူၼ်ႇ ၶဝ်ႈလွၵ်းတီႈဝၢင်းဝႆႉယဝ်ႉလႄႈ ၸင်ႇၶႃႈႁႅမ်ယိူဝ်ႇလႆႈငၢႆႈငၢႆႈယူႇယဝ်ႉ။ ပိူင်ထီႉသွင်ၼႆႉ မၼ်းၶႂ်ႈဝႃႈသင်ၼႆ ၽႅၼ်ၵၢၼ်တီႈဝႃႈပဵၼ်ၸုမ်းသေ မူၵ်းပႂ်ႉၼႂ်းထိူၼ်ႇၼၼ်ႉ မၼ်းပဵၼ်လွင်ႈၵိူတ်ႇပဵၼ်မႃး လွင်ႈငွႆးတိုၵ်း ဢမ်ႇၼၼ်ၵေႃႈ သိုၵ်းမူၵ်းၼၼ်ႉၶႃႈၼႃႇ။ လွင်ႈတီႈဝႃႈ လွင်ႈႁဵတ်းသိုၵ်းမူၵ်းၼၼ်ႉ ယိူင်ႈမႃးတီႈၼႆႈၶႃႈ။ လွင်ႈယႃႉၵဝ်းႁႂ်ႈတူၵ်းၸႂ် ႁႂ်ႈၵူဝ်ႁႄသေ တႅၵ်ႇယၢႆႈၼၼ်ႉ ပဵၼ်ၽႅၼ်ၵၢၼ်သိုၵ်း တီႈၸႂ်ႉၵၼ်ယူႇၵူႈဝၼ်း။ ဢၼ်ၼႆႉ ပေႃးႁဝ်းတေမႃးထတ်းသၢင်လီလီ တီႈမိူင်းမၢၼ်ႈ မိူင်းတႆး ၸႂ်ႉယူႇၵူႈဝၼ်းၼႆႉၵေႃႈ ဢဝ်ၼႆႉပႆ ဢဝ်ၼႆႉၸႂ်ႉၶႃႈၼႃႇ၊ ၽႅၼ်ၵၢၼ်ၼႆႉၸႂ်ႉၶႃႈၼႃႇ၊ ႁဵတ်းႁႂ်ႈယႃႉၵဝ်း ႁႂ်ႈတူၵ်းၸႂ် ႁႂ်ႈတႅၵ်ႇယၢႆႈၵၼ် ႁႂ်ႈမီးတႃႇသေႇၶႃႈၼႃႇ။ တီႈဝႃႈ မၢင်ပွၵ်ႈၼႆႉ ပႂ်ႉႁႂ်ႈယိူဝ်ႇၼႆႉ ၵိၼ်ဢိမ်ႇၵွၼ်ႇ ၶႂ်ႈၶဝ်ႈႁေႃၼၼ်ႉ ဢၼ်ၼၼ်ႉၵေႃႈ မိူၼ်ၵၢၼ်ပၢႆးမိူင်း ဢၼ်ႁဝ်းၶႃႈၺႃးၼႂ်းမိူင်းတႆးၼႆႉလီလီ ပေႃးႁဝ်းၶႃႈတူၺ်းဢွၵ်ႇၶႃႈၼႃႇ။ မၢင်ပွၵ်ႈၼႆႉ ပိူၼ်ႈပၼ်တိုဝ်ႉတၢင်းႁဝ်းၼၼ်ႉ မၼ်းပဵၼ် ႁႂ်ႈႁဝ်းၵိၼ်ဢိမ်ႇ ပေႃးၵိၼ်ဢိမ်ႇယဝ်ႉ တေလိုမ်းတူဝ်ၼႆႉ ပိူၼ်ႈၵေႃႈတေယႃႉၵဝ်းႁဝ်းလႆႈငၢႆႈငၢႆႈ။ ဢၼ်ၼၼ်ႉပဵၼ်ၽႅၼ်ၵၢၼ်ဢၼ်ၼႆႉၶႃႈၼႃႇ။ ပေႃးတေမႃးထတ်းတူၺ်းလီလီၼႆႉ ပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်း ၵွပ်ႈသင်လူဝ်ႇလႆႈလဵပ်ႈႁဵၼ်းလႄႈ လဵပ်ႈႁဵၼ်းႁဵတ်းသင်။ ၽႅၼ်ၵၢၼ်လွၵ်းလၢႆးၼႆႉ ၵွပ်ႈသင်သမ်ႉလူဝ်ႇလႆႈလဵပ်ႈႁဵၼ်းလႃႇ၊ ၵွပ်ႈသင်သမ်ႉလူဝ်ႇလႆႈလဵပ်ႈႁဵၼ်းလႃႇ၊ လႄႈလဵပ်ႈႁဵၼ်းႁဵတ်းသင်လႃႇၼႆ လွၵ်းလၢႆးၽႅၼ်ၵၢၼ်လၢတ်ႈတူဝ်ထိူၼ်ႇမႃးၼႆႉၼႆႉ ဢမ်ႇဝႃႈ လွင်ႈႁဵတ်းၵၢၼ်ၸွမ်းၵၼ် ပဵၼ်ၸုမ်း ပဵၼ်ထိမ်း လွင်ႈၽွမ်ႉႁူမ်ႈၵၼ်ၼႂ်းၸုမ်း လွင်ႈမီးၸႂ်ယိူၼ်ႉၵၼ်ႈ လွင်ႈမီးပၵ်းမီးပိူင် လွင်ႈၵပ်းသၢၼ် လွင်ႈမီးၽႅၼ်လပ်ႉ ၽႅၼ်သိုပ်ႇ ၵူႈပၢႆးပၢႆး တႄႇၵႂႃႇၸိူဝ်းၼၼ်ႉ ပဵၼ်ၵၢၼ်ဢၼ်လူဝ်ႇလႆႈမႃးယိူင်ႈၸွမ်းတႄႉတႄႉ။ မၼ်းမီးသေမူတ်းမူတ်း ၶၼၢတ်ႈပေႃးႁဝ်းၶႃႈမေႃတူၺ်းၼႆႉ မီးၽႅၼ်လပ်ႉ ၽႅၼ်သိုပ်ႇ ယူႇၼႂ်းၼႆႉမူတ်း။ ႁဝ်းၶႃႈလူဝ်ႇမႃးမေႃမႄးႁႄႉၸႂ်ႉတူၺ်းၶႃႈ။ တူဝ်ယၢင်ႇမၼ်းၶႃႈၼေႃႈ ႁဝ်းမႃးၼႄတူဝ်ယၢင်ႇမၼ်းဝႃႈ မိူၼ်ၼင်ႇ တူဝ်ယၢင်ႇထီႉၼိုင်ႈၼႆႉ ၸဝ်ႈႁေႃၶမ်းလူင်မွင်ႇၵူဝ်း ၶုၼ်သိုၵ်းၸႅင်ႇၵိတ်ႉၶၢၼ်ႇၼႆႉ ဢၼ်မီးၸိုဝ်ႈၶဝ်ႈပႃးၼႂ်း သိူဝ်ငၢၼ် 100 ၼႂ်းပိုၼ်းလုမ်ႈၾႃႉၼၼ်ႉၵေႃႈ ယၢမ်ႈၸႂ်ႉၽႅၼ်ၵၢၼ်ၸိူင်ႉၼႆသေ ဢွင်ႇပေႉသိုၵ်းမႃး တင်းၼမ်ယူႇယဝ်ႉ။ တူဝ်ယၢင်ႇထီႉသွင် မိူင်းၶႄႇယၢမ်းလဵဝ် ဢၼ်ပဵၼ်ၽွင်းလူင်ၵဝ်ႇၽၢႆႇၼွၵ်ႈမိူင်း ဢမ်ႇၼၼ် ၽွင်းၶဵဝ်ၽၢႆႇၵၢၼ်မိူင်း မိူင်းၶႄႇ ဢၼ်ၸိုဝ်ႈဝၢင်ႇယီႇၼႆႉၶႃႈၼႃႇ ၸိုဝ်ႈဝၢင်ႇယီႇၼႆႉ လႆႈၸႂ်ႉလွၵ်းလၢႆး ၵၢၼ်ၽွင်းၶဵဝ်ၽူႈႁတ်းႁၢၼ်မႃၼႆး ဢၼ်ၵႂၢမ်းထႆးႁွင်ႉဝႃႈ ၵၢၼ်ထုတ်ႉၼၵ်ႉရူပ်ႉမႃပႃႇ ၼႆသေ ႁဵတ်းႁႂ်ႈမိူင်း သေႃႇတီႇဢႃႇရေႇပီးယႃး လႄႈ မိူင်းဢီႇရၢၼ်း ၶိုၼ်းလီၵၼ်လႆႈ ႁဵတ်းႁႂ်ႈမီးလွင်ႈငမ်းယဵၼ်ၵိူတ်ႇပဵၼ်လႆႈယဝ်ႉ။ ၼႂ်းမိူင်းမၢၼ်ႈၵေႃႈ ဝၢင်ႇယီႇၵေႃႉၼႆႉၼင်ႇၵဝ်ႇ ၶဝ်ႈၵႂႃႇထူပ်းတင်း တၢၼ်းသူၺ်ႇႁႃႉ တဵင်းသဵင်ႁႃႉ မိၼ်းဢွင်ႇလၢႆႇႁႃႉ သေဢမ်ႇၵႃး ဢၼ်ႁဵတ်းႁႂ်ႈၼႂ်းမိူင်းမၢၼ်ႈမိူင်းတႆး သုၵ်ႉယုင်ႈဢူၼ်ၵဝ်း ယူႇၵူႈဝၼ်းၼႆႉၵေႃႈ ပဵၼ်ၽႅၼ်ၵၢၼ်မႃၼႆးၶွင်ၶႄႇတင်းသဵင်ႈလႄႈ ၸင်ႇဝႃႈ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်း ႁႂ်ႈႁူႉၸွမ်းတႄႉတႄႉၶႃႈယဝ်ႉ။ ဢေႃႈၶႃႈ သင်ၸိူဝ်ႉဝႃႈ ပၢႆးဝူၼ်ႉဢၼ်ၼႆႉ မီးၽွၼ်းလီတႃႇၵူၼ်းတင်းၼမ် တႃႇပီႈၼွင်ႉတႆးၼႆ ၶႅၼ်းတေႃႈသိုပ်ႇပိုၼ်ၽႄႈပၼ် ပိုၼ်ၽႄႈပၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။